မႃးၶႃႈ မႃးၶႃႈ ပီႈၼွင်ႉၶဝ်ၶႃႈ ယွၼ်းတွင်ႈတၵ်ႉ ၽူႈဢၼ်ပၼ်ဢဵၼ်ပၼ်ႁႅင်းၶႃႈႁဝ်း In Love Tai Channel ဢၼ်ယူႇဝႆႉတီႈၵႆတီႈၸမ် သင်ၸိူဝ်ႉဝႃႈ ပႆႇလပ်းပႆႇၼွၼ်း ၵိၼ်ၶဝ်ႈဢိမ်ႇယဝ်ႉသေလႄႈၼႃႇ ၶႂ်ႈၶဝ်ႈမႃးထွမ်ႇ ပုၼ်ႈတႃႇလွၵ်းလၢႆးလုမ်းလႃးတူဝ်ၸဝ်ႈၵဝ်ႇ ႁႂ်ႈပေႃးလႆႈဝႄႈၵႆ လွင်ႈဢၼ်ဢမ်ႇမီးပၢႆးယူႇလီ ပၢႆးယူႇလီဢၼ်ဝႃႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းမီးငိုၼ်းၼမ်ဢေႇသေတႃႉၼႆၵေႃႈ ဢမ်ႇသိုဝ်ႉလႆႈၶႃႈ။ ဢသၢၵ်ႈ 30 ပီလႄႈ ႁဝ်းတေႁဵတ်းၸိူင်ႉႁိုဝ်ၼႆ ၵွပ်ႈ 20 ပီလႄႈ 30 ပီၼႆႉ ပဵၼ်ၶၢဝ်းယၢမ်းဢၼ်ဢသၢၵ်ႈၼႃႇ ဢမ်ႇပေႃးၼမ်လႄႈ မီးဝႃႈမီးႁႅင်းၼႃႇ တင်းတူဝ်လႄႈၸႂ်ၼႆၶႃႈၼႃႇ။ ဢမ်ႇၼွၼ်းဢိမ်ႇၵေႃႈ ၵႂႃႇလႆႈႁဵတ်းလႆႈၼႃႇ။ ၵွပ်ႈၼၼ်လႄႈ လွင်ႈပၢႆးယူႇလီၼႃႇ တေလႆႈသႂ်ႇၸႂ်ၼႃႇ တူၺ်းႁင်းၽႂ်ႁင်းမၼ်းၶႃႈ။ ၵွပ်ႈဝႃႈမၼ်းဢမ်ႇမႅင်ႇပၼ်ၵၼ်လႆႈ မိူၼ်ၸိူင်ႉၼင်ႇ ငိုၼ်းၶမ်းမၢင်ပွၵ်ႈၵေႃႈ မႅင်ႇၵၼ်လႆႈ ပေႃးပဵၼ်ၽူဝ်ပဵၼ်မေး တေမႅင်ႇပၼ်လႆႈၼေႃႈ ဢၼ်ၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ဢၼ်ယူႇလီလႄႈ ဢမ်ႇယူႇလီ ဢၼ်ဝႃႈၼၼ်ႉၶႃႈ ယူႇတီႈတၢင်းၵိၼ်ၼႆၶႃႈဝႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၼၼ်လႄႈ ၵၢၼ်ဢၼ်ႁဝ်းတေလႆႈယူႇလီ ၵၢၼ်ယူႇလီဢၼ်ဝႃႈၼၼ်ႉၶႃႈ ဢမ်ႇၸႂ်ႈဝႃႈလႆႈၼွၼ်းႁိူၼ်းယႂ်ႇၼႃႇ လႆႈၵိၼ်တၢင်းၵိၼ်ပျေႃႇပျေႃႇလႄႈ ဝႃႈယူႇလီၼႆႉ ဢမ်ႇၸႂ်ႈၶႃႈ။ ၵၢၼ်ဢမ်ႇယူႇလီၼႆႉ တေလႆႈၼႃႇ ဢမ်ႇမီးၸွမ်းၼင်ႇၼိုင်ႈ ယေႃးၵႃႇလိူတ်ႈသုင် ယေႃးၵႃႇလိူတ်ႈတႅမ်ႇၼႃႇ ႁူဝ်ၸီးႁူဝ်ၶႆႈၼႃႇ ၸဵပ်းၶဝ်ႇၸဵပ်းလုပ်ႇၼႃႇ ယဝ်ႉၵေႃႈပဵၼ်သင်ၶႃႈၼႃႇ ပဵၼ်ၸွမ်းၼင်ႇယဵဝ်ႈဝၢၼ်ဝႃႈ ပဵၼ်ၸွမ်းၼင်ႇၵိၼ်ႇသႃႇဝႃႈၼႃႇ ၸိူဝ်းၼႆႉၶႃႈၼႃႇ။ မီးငိုၼ်းႁိူၼ်းယႂ်ႇသေတႃႉ ၵိၼ်ဝၢၼ်ထၢၼ်ႇႁိုဝ်ၵေႃႈၼႃႇ မၼ်းဢမ်ႇယႃလႆႈႁင်း โดยการใช้เงินนะ မီးငိုၼ်းၵေႃႈဢမ်ႇယႃလႆႈၼႃႇ။ ၵွပ်ႈဝႃႈယေႃးၵႃႇၸိူဝ်းၼႆႉၼႆႉ မၼ်းပဵၼ်ယေႃးၵႃႇဢၼ်လုၵ်ႉမႃးတီႈၼိုင်ႈ သၢႆလိူတ်ႈဝႃႈၼႃႇ သွင် ၸွမ်းၼင်ႇတၢင်းၵိၼ် တူဝ်ၸႂ်ဢၼ်ၸဝ်ႈၵဝ်ႇလႆႈႁဵတ်းလႆႈပဵၼ်။ ၵွပ်ႈၼၼ်လႄႈ ဢသၢၵ်ႈ 30 ပီၼၼ်ႉၼႃႇၶႃႈ တေလႆႈလုမ်းလႃးတူဝ်ၸဝ်ႈၵဝ်ႇၸိူင်ႉႁိုဝ် တေလႆႈဝႄႈတၢင်းၵိၼ်ၸိူင်ႉႁိုဝ်ၼႃႇၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းသႂ်ႇၸႂ်လွင်ႈၼႆႉၼႆၼႃႇ တူၺ်းၶႃႈၼေႃႈ ပေႃးဝႃႈဢသၢၵ်ႈႁဝ်း 20 ပီလႄႈ ႁဝ်းဢမ်ႇလုမ်းလႃးတူဝ်ၸဝ်ႈၵဝ်ႇဝႆႉၼႆ မၢင်ၽဝ်ႇမၢင်ၵေႃႉ ဢၼ်ႁဝ်းႁၼ်မႃးၼႆၵေႃႈ ပေႃးမိူၼ်ၸိူင်ႉ မိူဝ်ႈလဵဝ်ၼႆႉၼႆၵေႃႈ ႁဝ်းႁၼ် မိူၼ် นักแสดงพระเอกเนาะ สมบัติ เมธานี หรือ ပီႈဢႅတ်ႉၼႆၶႃႈၼေႃႈ ဢသၢၵ်ႈ 80 ပီပၢႆ ပဵၼ်ၵူၼ်းလဵၼ်ႈမႃႇလဵၼ်ႈႁႅင်းၼႃႇ မီးၵၢမ်ႇၼိူဝ်ႉယႂ်ႇယႂ်ႇၼႆၵေႃႈမီးၶႃႈၼႃႇ။ ၵေႃႈပေႃးဝႃႈပဵၼ်မႃးယဝ်ႉၼႆ ၶႂ်ႈတၢႆၵေႃႈတၢႆလႆႈငၢႆႈငၢႆႈၼႆ ၵေႃႈဝႃႈ ပီႈဢႅတ်ႉ นักแสดงၵေႃႉၼႆႉ ဢမ်ႇမီးယေႃးၵႃႇသင် ဢမ်ႇပဵၼ်ၶႆႈပဵၼ်သင်ၼႃႇ ယူႇယူႇၵေႃႈ ထိုင်ၶၢဝ်းယၢမ်း ပေႃးဝႃႈမူတ်းဢသၢၵ်ႈယဝ်ႉၼႆၵေႃႈ ႁဵတ်းၼၼ်လပ်းပႆလႄႈမိူဝ်းၵူၺ်းၼႃႇ။ ဢၼ်ၼၼ်ႉၵေႃႈဝႃႈ ပိူၼ်ႈလုမ်းလႃးတူဝ်ၸဝ်ႈၵဝ်ႇၼႃႇ ၵေႃႈဝႃႈပဵၼ်ၵူၼ်းမီးၸိုဝ်ႈမီးသဵင်။ ၵွပ်ႈၼၼ်လႄႈ ပေႃးဝႃႈႁဝ်းပဵၼ်ၵူၼ်းမီးၸိုဝ်ႈမီးသဵင်သေၵေႃႈလီ ဢမ်ႇမီးၸိုဝ်ႈမီးသဵင်သေၵေႃႈလီ ႁၢင်ႈလဝ်း ဢၼ်ဝႃႈၼၼ်ႉၶႃႈၼႃႇ ႁၢင်ႈလဝ်း ဢမ်ႇမီးၶီႈပုမ်ၼႃႇ ၽူႈယိင်းၵေႃႈလီ ၽူႈၸၢႆးၵေႃႈလီ ပေႃးမီးၼႃႈတွင်ႉၶီႈပုမ်ၼႆႉ ပဵၼ်ဢၼ်တူဝ်ၸဝ်ႈၵဝ်ႇ ႁဵတ်းႁင်းတူဝ်ၸဝ်ႈၵဝ်ႇၶႃႈ ဢမ်ႇၸႂ်ႈမီးၽႂ်ႁဵတ်းၶႃႈ။ ၵွပ်ႈမိူဝ်ႈႁဝ်းဢသၢၵ်ႈဢွၼ်ႇဢွၼ်ႇ ႁဝ်းဢမ်ႇလႆႈလုမ်းလႃး ႁဝ်းဢမ်ႇလႆႈတူၺ်းထိုင်လွင်ႈတၢင်းၵိၼ်ၼၼ်ႉၶႃႈၼႃႇၼေႃႈ ၵေႃႈဝႃႈ ႁဵတ်းၵၢၼ်ၼမ် ၵိုင်ႉၵၢင်ႉၼႃႇ မီးသင်ၵေႃႈလူဝ်ႇၵိၼ်ဢဝ် ပီႈၼွင်ႉၶဝ်ဝူၼ်ႉႁဵတ်းၼၼ်ၶႃႈၼေႃႈ။ လၢႆၵေႃႉပၼ်ၼမ်တေဝူၼ်ႉႁဵတ်းၼၼ် ပေႃးဝူၼ်ႉႁဵတ်းၼၼ်ယဝ်ႉၼႆၵေႃႈ ပေႃးဝႃႈၶဝ်ႈၸဝ်ႉဢမ်ႇပေႃးၵႃႈႁိုဝ် ၵၢင်ဝၼ်းၵေႃႈၵိၼ်ဢေႇဢေႇ သမ်ႉၸိူၵ်ႈၵိၼ်ၶဝ်ႈၶမ်ႈၼႃႇ ဢၼ်ၼၼ်ႉၵေႃႈၸၢင်ႈႁဵတ်းႁႂ်ႈ ဝၼ်းၼိုင်ႈၼႆႉ မေႃမီးၶီႈပုမ်မႃးၶႃႈ ပီႈၼွင်ႉၶႃႈ။ ပေႃးမီးၶီႈပုမ်မႃးယဝ်ႉၼႆ သမ်ႉတေမႃးၸွမ်းယေႃးၵႃႇၶႃႈၼေႃႈ။ ပေႃးမီးၶီႈပုမ်မႃးယဝ်ႉ မၼ်းႁၢင်ႈႁၢႆႉၼႃႇၶႃႈဝႃႈၼႃႇ။ ၽူႈၸၢႆးပိူၼ်ႈဝႃႈ ဢလူဝ်း တူၺ်းႁူဝ်မႄႈတိၼ် တူဝ်ၸဝ်ႈၵဝ်ႇပေႃးဢမ်ႇႁၼ်ၼၼ်ႉၼႃႇ။ ဢၼ်ၼႆႉၵေႃႈဝႃႈႁဝ်းႁဵတ်းဝႆႉ ႁဝ်းၵဵပ်းႁွမ်ဝႆႉၼႃႇ ႁင်းတူဝ်ၸဝ်ႈၵဝ်ႇ ဢမ်ႇမီးၽႂ်ၵဵပ်းႁွမ်ဝႆႉၶႃႈ။ လွင်ႈၶီႈပုမ် လွင်ႈယေႃးၵႃႇၸိူဝ်းၼႆႉၼႃႇ မၼ်းမႃးၸွမ်းလူၺ်ႈတူဝ်ႁဝ်း မၼ်းမႃးၸွမ်းလူၺ်ႈၼႃႇ ဢၼ်ႁဝ်းဢမ်ႇလႆႈသႂ်ႇၸႂ်မၼ်းၼၼ်ႉၶႃႈၼႃႇၼေႃႈ။ မဵဝ်းသင်ၵေႃႈယဝ်ႉ ၵဝ်ၶႂ်ႈၵိၼ်လွင်ႈၵဝ်ၼႃႇ။ ပေႃးဝၼ်းၼိုင်ႈပဵၼ်မႃးၼႆ တူၺ်းၶႃႈၼေႃႈ မေးၵေႃႈဢမ်ႇပုတ်ႈတႅၼ်းၵၼ်လႆႈ မေးႁေလႄႈ ဢူႈႁဝ်းၵေႃႈဢမ်ႇပုတ်ႈတႅၼ်းၵၼ်လႆႈ ယေႃးၵႃႇၸိူဝ်းၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈႁဝ်း မႆႈၸႂ်ၸွမ်း လၢတ်ႈလွင်ႈၶိူဝ်းၵေႃႈလၢတ်ႈ လၢတ်ႈလွင်ႈပိင်ႇၺႃႇၵေႃႈလၢတ်ႈ လၢတ်ႈလွင်ႈၵၢၼ်သိုၵ်းၵေႃႈလၢတ်ႈ လၢတ်ႈလွင်ႈၽြႃးတြႃးသင်ႇၶႃႇ ၶူးဝႃးပေႃႈၸဝ်ႈဝုၼ်းၸုမ်ႉၼႆႉၵေႃႈ ႁဝ်းလၢတ်ႈၼႆႉ ၵူၺ်းၼႃႇဝႃႈ ၶႃႈႁဝ်းပဵၼ်ၵူၼ်းၸိူၵ်ႈလၢတ်ႈလွင်ႈ ႁဵတ်းႁႂ်ႈတူဝ်ၸႂ်ႁႂ်ႈယူႇလီ ဢမ်ႇပဵၼ်ၵၢၼ်သုၵ်ႉသၵ်ႉ။ ဝၼ်းၼိုင်ႈ ႁဝ်းပဵၼ်ဢူႈမႃးၵေႃႈလီၼႃႇ ႁဝ်းယူႇၵႆလုၵ်ႈၵႆႁိူၼ်း ယူႇၵႆၽႂ်ပီႈၼွင်ႉ ၸိူဝ်ႉႁိုဝ်သေၵေႃႈလီၼႃႇ ႁဝ်းတေလႆႈလုမ်းလႃးႁႂ်ႈတူဝ်ႁဝ်းဢမ်ႇမီးတၢင်းပဵၼ်ၶႆႈပဵၼ်ၼၢဝ်ၼၼ်ႉၼႃႇ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ လိူဝ်ၵူၼ်းမီးငိုၼ်းၶမ်းပဵၼ်သႅၼ်လၢၼ်ႉၵွၼ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ၵွပ်ႈၼၼ်လႄႈ ၶႃႈႁဝ်းမိူဝ်ႈဢွၼ်ႇၵေႃႈ ဢမ်ႇပေႃးယူႇလီၼႃႇ ဢမ်ႇပေႃးယူႇလီ လႆႈၽႃႇၼိဝ်ႉၼႃႇ ယဝ်ႉၵေႃႈပဵၼ်ၵူၼ်းဢၼ်မီးယေႃးၵႃႇ။ ၵွပ်ႈၼၼ်လႄႈ မိူဝ်ႈဢွၼ်တၢင်းတႄႉ မီးပၢႆးဝူၼ်ႉမႃး ပေႃးဝႃႈႁႃငိုၼ်းၶမ်းလႆႈ တေၵဵပ်းငိုၼ်းႁွမ်ဝႆႉ တႃႇလုမ်းလႃးတူဝ်ၸဝ်ႈၵဝ်ႇ ယၢမ်းဢမ်ႇယူႇလီ။ ၵွပ်ႈၼၼ်လႄႈ လၢႆးဝူၼ်ႉမိူဝ်ႈလဵဝ် မၼ်းလၢႆႈၵႂႃႇၶႃႈ။ ၼႃႇ ႁဝ်းလူဝ်ႇလုမ်းလႃးလွင်ႈတၢင်းၵိၼ်ၶႃႈဝႃႈၼႃႇ လွင်ႈတၢင်းၵိၼ်ၼႆႉၶႃႈ။ တၢင်းၵိၼ် ဢသၢၵ်ႈ 30 ၶိုၼ်ႈၽၢႆႇၼိူဝ်ၼၼ်ႉၼႃႇ ၼိုင်ႈ ႁဵတ်းႁိုဝ်လႄႈ တေဢမ်ႇမီးၶီႈပုမ်၊ သွင် ဢမ်ႇမီးၶႂၢမ်းတၼ်း ဢမ်ႇမီးယဵဝ်ႈဝၢၼ် ဢမ်ႇမီးလိူတ်ႈသုင် ႁဝ်းတေလႆႈႁဵတ်းႁိုဝ်ၶႃႈဝႃႈၼႃႇ ႁဝ်းတေလႆႈတူၺ်းလွင်ႈဢၼ်ႁဝ်းတေလႆႈၵိၼ်။ ဝၼ်းၼိုင်ႈမႃး ႁဝ်းတေပဵၼ်ၽူႈယႂ်ႇ ႁဝ်းတေပဵၼ်ၵူၼ်းဢသၢၵ်ႈၼမ်မႃးၼႃႇ ဢမ်ႇၸႂ်ႈဝႃႈႁဝ်းတေပဵၼ်မၢဝ်ႇဢွၼ်ႇ ဢမ်ႇၸႂ်ႈဝႃႈတေပဵၼ်ၵူၼ်းမီးၵၢမ်ႇ ပဵၼ်မတ်ႉမတ်ႉႁဵတ်းၼႆ တႃႇသေႇ မၼ်းပဵၼ်လႆႈၶႃႈ မၼ်းတေလႅၵ်ႈလၢႆႈ။ ၵွပ်ႈၼၼ်လႄႈ လွင်ႈတၢင်းၵိၼ်ႁဝ်းတေလႆႈဝႆႉသတိၼႆၶႃႈဝႃႈၼႃႇ လွင်ႈဢၼ်ႁဵတ်းႁႂ်ႈပဵၼ်လိူတ်ႈၼႃႇ ၶႆမၼ်းၼႂ်းလိူတ်ႈသုင်ၼၼ်ႉၶႃႈ ပီႈၼွင်ႉၶႃႈ ႁႂ်ႈလႆႈဝႄႈၶႃႈၼေႃႈ။ ယႃႇပေၵိၼ်ၼိူဝ်ႉမူ ၼိူဝ်ႉမၼ်း ၼမ်ႉမုၵ်ႈၼမ်ႉမၼ်းၼႃႇ ၸွမ်းၼင်ႇဢၼ်ပဵၼ်မိူၼ်ၸိူင်ႉၼင်ႇ ဢၼ်ၶွင်တၢတ်ႇပႅင်ႈ ၶွင်ပုင်တႅင်ႇ ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼေႃႈ ၸွမ်းၼင်ႇဢၼ်မီးၶေႃႇလႅတ်ႉသတရွေႃးသုင်ၵၼ်မႃးၶႃႈၼႃႇ။ ၶေႃႇလႅတ်ႉသတရွေႃးပဵၼ်ၶႆမၼ်း မိူၼ်ၸိူင်ႉၼင်ႇမၼ်းၵႂႃႇတိုဝ်ႉၶိူၵ်ႈၼႃႇ မၼ်းၵႂႃႇၶမ်ဝႆႉတီႈၼႂ်းႁွင်ႈၼႃးႁဝ်းၼႆႉ ဢၼ်ၼၼ်ႉယင်းဝႃႈဢဝ်ၶေႃဝႃႈ ဢဝ်ၶေႃဝူၵ်းဝႃႈၼႃႇ ဢဝ်ၸွပ်ႇဢဝ်သဵမ်ဢၼ်ၼႆႉၵႂႃႇၶုတ်းၶုတ်းပႅတ်ႈၵႂႃႇလႆႈ ပေႃးမၼ်းၵႂႃႇတိုဝ်ႉၶိူၵ်ႈၶမ်ဝႆႉယူႇၼႂ်းသဵၼ်ႈလိူတ်ႈၼႃႇ ၼႂ်းသၢႆလိူတ်ႈႁဝ်းၼႆႉ မၼ်းဢဝ်ဢွၵ်ႇပႅတ်ႈလႆႈၼႃႇ ပေႃးမၼ်းၵႂႃႇဢိပ်ႇတိပ်ႇသႂ်ႇတီႈဢွၵ်းဢေႃၼႆႉၵေႃႈ လိူတ်ႈဢွၵ်းဢေႃတႅၵ်ႇၼႆႉၵေႃႈ ၸၢင်ႈပဵၼ်ၵူၼ်းၼႃႇ တိတ်းတဵင်းၼႃႇ ၸၢင်ႈပဵၼ်ၵူၼ်းမီးယေႃးၵႃႇ ၵႂႃႇလႆႈမႃးလႆႈ လုၵ်ႉဢမ်ႇလႆႈ ပႆဢမ်ႇလႆႈ။ မိူင်းထႆးၼႆႉမီးဝႆႉၵေႃႉၶႃႈၼေႃႈ ပဵၼ်မေႃၵႂၢမ်း ပဵၼ်ၽူႈၵမ်ၵပ်း ပဵၼ်ၵူၼ်းႁဵတ်းၼင်ဢွၵ်ႇမႃးၼႆႉ ၵူၼ်းႁဝ်းၼႆႉ ပေႃးဝႃႈႁႃငိုၼ်းလႆႈ ဢသၢၵ်ႈယူႇလီ မီးဝႃႈမီးႁႅင်းၼႆႉ မၼ်းဢမ်ႇဝူၼ်ႉလွင်ႈတၢင်းၵိၼ်ၶႃႈၼႃႇၼေႃႈ။ ႁဵတ်းႁဵတ်းႁဵတ်း ဢၢႆႈဝၼ်းၼိုင်ႈမႃးၼႆႉ လႆႈလူႉ ပဵၼ်ၵႂႃႇၼႃႇ သဵၼ်ႈလိူတ်ႈၼႂ်းဢွၵ်းဢေႃတႅၵ်ႇ။ မိူဝ်ႈလဵဝ် ၽၢႆႇတၢင်းၵႃၼႆႉ ဢမ်ႇယုၵ်ႉလႆႈ မိုဝ်းဢမ်ႇမီးႁႅင်းယဝ်ႉၶႃႈၼႃႇ လၢတ်ႈၵေႃႈဢမ်ႇပီႇယဝ်ႉၶႃႈ ၵွပ်ႈဝႃႈသဵၼ်ႈလိူတ်ႈမၼ်းၵႂႃႇတႅၵ်ႇ တီႈၼႂ်းဢွၵ်းဢေႃ။ ၵွပ်ႈသင်ၼႆၶႃႈ ၵွပ်ႈဝႃႈၵိၼ်ဢမ်ႇဝႆႉသတိၶႃႈ ၵိၼ်ၼိူဝ်ႉမူ ၵိၼ်ၼမ်ႉမၼ်း ၵိၼ်ၶဝ်ႈၽၵ်း ဢၼ်မီးၶေႃႇလႅတ်ႉသတရွေႃးသုင်သုင် ၸွမ်းၼင်ႇၼိူၺ်းၼႃႇ ၼိူၺ်းထဵမ်ၼႃႇ ယဝ်ႉၵေႃႈၼႃႇ ၼိူဝ်ႉမူၼႃႇ ႁဵတ်းႁႂ်ႈဝၼ်းၼိုင်ႈမႃး လိူဝ်သေလိူတ်ႈႁဝ်း မီးၶႆမၼ်းဢုတ်းတၼ်ယဝ်ႉ မၼ်းတေၵႂႃႇတုမ်ႉတိူဝ်ႉသႂ်ႇတီႈလႂ်ၶႃႈ သဵၼ်ႈလိူတ်ႈဢွၵ်းဢေႃတႅၵ်ႇၼႃႇ တိူဝ်ႉသႂ်ႇတီႈမၢၵ်ႇႁူဝ်ၸႂ် လွတ်ႇလိူတ်ႈႁဝ်းဢမ်ႇပႆလႆႈၼႆႉ ဝၼ်းၼိုင်ႈမႃး လိူဝ်သေမီးၶီႈပုမ်ယဝ်ႉၼႆႉၶႃႈ မၼ်းတေပဵၼ်ယေႃးၵႃႇထႅင်ႈၶႃႈၼေႃႈ။ ယေႃးၵႃႇမၢၵ်ႇႁူဝ်ၸႂ်ၼၼ်ႉၼႆႉၶႃႈ။ ယဝ်ႉၵေႃႈ ဢၼ်ထူၼ်ႈသွင် ဢသၢၵ်ႈ 30 ပီ တေၵိၼ်ၶႃႈဝႃႈ ႁႂ်ႈမေႃႁႃၵိၼ် ၼိူဝ်ႉၶႆမၼ်း ဢၼ်ဢမ်ႇမီးၽွၼ်းႁၢင်ႈႁၢႆႉ တေႁဵတ်းႁႂ်ႈပဵၼ်ယေႃးၵႃႇၼၼ်ႉ တေလႆႈၵိၼ်မဵဝ်းသင်ၼႆၶႃႈ။ ၸွမ်းၼင်ႇပႃၼမ်ႉပၢင်ႇလၢႆႇ ပဵၼ်ၼိူဝ်ႉပႃၼႃႇ ပႃၼမ်ႉပၢင်ႇလၢႆႇသေတႃႉၼႆၵေႃႈ ႁႂ်ႈပဵၼ်ၼိူဝ်ႉပႃ ၵွပ်ႈဝႃႈ မၼ်းတေၸွႆႈထႅင်ႈၼႃႇ ႁဵတ်းႁႂ်ႈႁဝ်းဢမ်ႇပဵၼ်လိူတ်ႈသုင်ၼၼ်ႉၶႃႈၼႃႇၼေႃႈ ၼႃႇ ယဝ်ႉၵေႃႈ ႁဵတ်းႁႂ်ႈၶေႃႇလႅတ်ႉသတရွေႃး ၶႆမၼ်းဢမ်ႇပေႃးမီးၼမ်ဢႃႇၼႃႇ။ ဢၼ်ၼႆႉဢၼ်ထူၼ်ႈသွင် ၼႂ်းဢသၢၵ်ႈ 30 ပီ တေလႆႈၵိၼ် မိူဝ်ႈၵႆႈဝႄႈၶႃႈၼေႃႈ ဢၼ်ၼႆႉလူဝ်ႇၵိၼ်။ ယဝ်ႉၵေႃႈ ဢၼ်ထူၼ်ႈသၢမ် လူဝ်ႇၵိၼ်ထႅင်ႈၶႃႈ ၸွမ်းၼင်ႇမဵတ်ႉထူဝ်ႇလိူင်ဝႃႈ ထူဝ်ႇလႅင်ဝႃႈ ထူဝ်ႇၶဵဝ်ဝႃႈၼႃႇ မဵတ်ႉထူဝ်ႇၼဝ်ႈ ဢၼ်ပီႈၼွင်ႉတႆးႁဝ်းၵိၼ်မႃး တႄႇမိူဝ်ႈဢသၢၵ်ႈဢွၼ်ႇဢွၼ်ႇၼၼ်ႉၶႃႈၼေႃႈ ၼႃႇ ၵွပ်ႈၸိူဝ်းၼႆႉ တေၸွႆႈႁဵတ်းႁႂ်ႈဝႄႈလႆႈလွင်ႈၵူၼ်းတေပဵၼ်မၢၵ်ႇႁူဝ်ၸႂ် ယေႃးၵႃႇမၢၵ်ႇႁူဝ်ၸႂ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼႂ်းထူဝ်ႇလိူင် ထူဝ်ႇၵူႈမဵဝ်းမဵဝ်း ဢၼ်ႁဝ်းလၢတ်ႈမႃးၼႆႉၼႆႉ မၼ်းမီးပရူဝ်ႇတိၼ်းသုင်ၼႆၶႃႈ။ ယဝ်ႉၵေႃႈ မီး ပိူၼ်ႈႁွင်ႉဝႃႈ ႁႅင်းမၼ်းၼမ်ၼႃႇၶႃႈ။ ၵိၼ်ၼႆႉ မိူၼ်ႁဝ်းၵိၼ်ၼိူဝ်ႉတူဝ်သတ်းယႂ်ႇ မိူၼ်ၵိၼ်ၼိူဝ်ႉဝူဝ်း ၼိူဝ်ႉၵႂၢႆးႁဝ်းၶႃႈၼႃႇ ၼိူဝ်ႉၵႂၢႆးႁဝ်းၶႃႈၼႃႇ။ ၵွပ်ႈၼၼ်လႄႈ ထူဝ်ႇၼႆႉ ယႃႇလူၵႅၼ်ႇၼႃႇ။ ၵွပ်ႈဝႃႈ တႆးႁဝ်းၵိၼ်ထူဝ်ႇလိူင် ထူဝ်ႇၼဝ်ႈမႃး တႄႇမိူဝ်ႈဢသၢၵ်ႈဢွၼ်ႇၼႃႇ။ ဢူႈႁဝ်းၼႆႉ ႁဵတ်းထူဝ်ႇၼဝ်ႈမိူဝ်ႈ ထူဝ်ႇၼဝ်ႈမဵၼ်ၼႃႇ ၶူဝ်ႈႁေ ၵိၼ်ႁေ တမ်ႁေ တၢၵ်ႇႁႅင်ႈႁေ ဢၼ်ၸိူဝ်းၼႆႉ ႁဝ်းၵိၼ်မႃးတႄႇမိူဝ်ႈဢွၼ်ႇ။ ပေႃးလၢတ်ႈၼမ်ႉၶႅမ်ႉတၢင်းၵိုင်ႇတၢၼ်ႇမၼ်းၼႆႉ ပေႃးၶႂ်ႈမိူၼ်ၼိူဝ်ႉမူၼိူဝ်ႉဝူဝ်းယဝ်ႉၶႃႈ ပီႈၼွင်ႉၶႃႈၼႃႇ။ ထူဝ်ႇၼႆႉ ယႃႇပေထၢင်ႇလဵၵ်ႉမၼ်းသေဢိတ်းၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈတႆးထူဝ်ႇၼဝ်ႈၼႆႉ ယႃႇၵိုင်ႉၵၢင်ႉၼႃႇ ၸႂ်လူႉၼႃႇ ယႃႇၵိုင်ႉၵၢင်ႉၼႃႇ ၸႂ်လမ်။ ဢၼ်ၼၼ်ႉၼေႃႈ ပဵၼ်တၢင်းၵိၼ်ဢၼ်ႁဝ်းႁူႉၼမ်ႉၶႅမ်ႉမၼ်း ၵၢပ်ႈပူႇမွၼ်ႇဢွၼ်ႁဝ်းၵိၼ်မႃးၼႆႉ ဢၼ်ၼႆႉၵေႃႈ တေလႆႈၵိၼ်ၶႃႈၼေႃႈ သွင်မဵဝ်း။ မိူဝ်ႈၵႆႈဝႄႈၼိုင်ႈမဵဝ်းၶႃႈ ဝႄႈလွင်ႈဢၼ်ႁဵတ်းႁႂ်ႈပဵၼ်ၶႆမၼ်းၼႂ်းသဵၼ်ႈလိူတ်ႈဝႃႈ ႁဵတ်းႁႂ်ႈပဵၼ်ယေႃးၵႃႇမၢၵ်ႇႁူဝ်ၸႂ် လိူတ်ႈၵႂႃႇတိပ်ႇဢွၵ်းဢေႃလႄႈ ႁဵတ်းႁႂ်ႈပဵၼ်ယေႃးၵႃႇၼၼ်ႉၼႆႉ။ ဢၼ်ထူၼ်ႈသွင်ၼႆႉ ဢၼ်ထူၼ်ႈၼိုင်ႈၵိၼ် ဢၼ်ထူၼ်ႈသွင်ၵိၼ်ၼိူဝ်ႉပႃ ဢၼ်ထူၼ်ႈသၢမ်ၵိၼ်ထူဝ်ႇ ၵူႈမဵဝ်းမဵဝ်းၶႃႈ။ ယဝ်ႉၵေႃႈ လိူဝ်ဢၼ်ထူၼ်ႈသၢမ်ၼႃႇ တေလႆႈၼႃႇ ႁႃၵိၼ်ထႅင်ႈ ယႃႇပေၵိၼ်ၶဝ်ႈၶၢဝ် ႁႂ်ႈၵိၼ်ၶဝ်ႈလႅင် ၶဝ်ႈဢၼ်မိူၼ်ၸိူင်ႉၶဝ်ႈၵမ်ႇ ဢီႇၵေႃႇမူႇသိူဝ်းပိူၼ်ႈၵိၼ်ၼၼ်ႉၶႃႈ။ ဢၼ်ၼႆႉၵေႃႈဝႃႈ မၼ်းပဵၼ်ဢၼ်လီ။ ယဝ်ႉပေႃးၵိၼ်ၶဝ်ႈၼူမ်ပင်း မိူၼ်ၸိူင်ႉၶႂ်ႈၵိၼ်မိူၼ်ၼႃႈၽိူၵ်ႇၾရင်ႇ ၵူၼ်းႁူဝ်ၶၢဝ်ၼႆႉၵေႃႈ ႁႂ်ႈၵိၼ်ၶဝ်ႈၼူမ်ပင်းႁူမ်းဝိတ်ႉ ဢၼ်မၼ်းမီးမိူၼ်ၸိူင်ႉၶဝ်ႈၵမ်ႇၶဝ်ႈလႅင်ၼၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈၼႃႇ မၼ်းပဵၼ်တူဝ်ႁဵတ်းႁႂ်ႈႁဝ်းဢိမ်ႇႁိုင် မိူၼ်ပီႈၼွင်ႉတႆးၵိၼ်ၶဝ်ႈၼဵဝ် မိူၼ်ပီႈၼွင်ႉဢီႇသၢၼ်ၵိၼ်ၶဝ်ႈၼဵဝ် မိူၼ်ပီႈၼွင်ႉၵူၼ်းၵဵင်းမႂ်ႇ မိူၼ်ပီႈၼွင်ႉၵူၼ်းၵဵင်းတုင် ၸိူၵ်ႈၵိၼ်ၶဝ်ႈၼဵဝ်ၼႃႇ ပေႃးၵိၼ်ယဝ်ႉလႄႈ မၼ်းၶၢမ်ႇႁိုင်ၼႃႇၶႃႈ ပီႈၼွင်ႉၶႃႈ။ မၼ်းႁဵတ်းႁႂ်ႈၶၢမ်ႇႁိုင် ဢိမ်ႇဝႆႉႁိုင်။ ဢၼ်ၼႆႉၵေႃႈပဵၼ်တၢင်းႁူႉ။ ယဝ်ႉၵေႃႈႁဵတ်းႁႂ်ႈမီးၾၢႆႇပိူဝ်ႇဝႃႈၼႃႇ ႁဵတ်းႁႂ်ႈၼႂ်းလမ်းသႆႈၵူၼ်းၵေႃႉၼၼ်ႉ မၼ်းၸိုၼ်ႈသႂ် မၼ်းမူတ်း မၼ်းၸႅမ်ႇ မၼ်းမိူၼ်ၸိူင်ႉ မၼ်းမီးမိူၼ်ၾၢႆႇပိူဝ်ႇလႄႈ မၼ်းၶဵဝ်ႈမူၺ်ႉပႅတ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၼမ်ႉၼွင်းၼမ်ႉလုပ်ႈမၼ်းၼၼ်ႉၼေႃႈၶႃႈၼႃႇ မၼ်းငႄႈသႂ်ႇဝႂ်မႆႉႁႅင်ႈမႃး တေႃႇမႆႉဢၼ်မၼ်းမူတ်းဢသၢၵ်ႈ မၼ်းတၢႆပႅတ်ႈၼႆၵေႃႈ မၼ်းဢဝ်ၵႂႃႇၸွမ်းၼႃႇ။ ဢၼ်ၼႆႉပဵၼ်ၽွၼ်းလီၼႃႇ တႃႇၵူၼ်းဢသၢၵ်ႈ 30 ပီ။ ၵွပ်ႈၼၼ်လႄႈ ပေႃးဝႃႈၵိၼ်ထူဝ်ႇ ၵိၼ်သင်လႄႈ ဢမ်ႇလႆႈၵိၼ်ၼႆၶႃႈ ႁဝ်းလႆႈၵိၼ်ဢၼ်ၼႆႉၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉတၢင်ႇၼႄၵၼ်ၼႃႇၶႃႈ။ ၵွပ်ႈၼၼ်လႄႈ ၵူၼ်းပဵၼ်ၼၵ်ႉၽူဝ်ႇၶျၼႃးၵၢၼ် ၶုၼ်ဝႅဝ်တႃး ဢဵၵ်ႇၶျၢဝ်းၼႃး ပိူၼ်ႈလၢတ်ႈလွင်ႈတၢင်းၵိၼ် တီႈဢူးဢဝ်ႁဝ်းယူႇဝႆႉတႃႈၵုင်ႈ ပဵၼ်တွၵ်ႇတိူဝ်ႇ မီးယူႇၵေႃႉႁႃႉ ဢသၢၵ်ႈ 77 ပီ ပဵၼ်မေႃ ပိူၼ်ႈဝႃႈႁိုဝ်ၶႃႈၼႃႇ ၵူၼ်းႁဝ်းပေႃးဢသၢၵ်ႈၼမ်မႃးၼႆႉၼႃႇ ပေႃးဝႄႈလႆႈ 77 ပီၼႆႉ ၵဝ်သင်လႄႈ ပေႃးဢမ်ႇမီးယေႃးၵႃႇ လိူတ်ႈသုင် လိူတ်ႈတႅမ်ႇၼႃႇ ပဵၼ်ယေႃးၵႃႇယဵဝ်ႈဝၢၼ် ပဵၼ်ယေႃးၵႃႇၵိၼ်ႇသႃႇ ပဵၼ်မဵဝ်းၼိုင်ႈလႄႈမဵဝ်းၼိုင်ႈ ၵွပ်ႈသင်ၼႆ ဢူးဢဝ်ႁဝ်းၵေႃႈၼႆႉ ၵိၼ်တၢင်းၵိၼ်ဢၼ်ပဵၼ်ၸွမ်းၼင်ႇ ၽၵ်းယိူဝ်ႈၼၢင်းၶဵဝ် ယဝ်ႉၵေႃႈမဵတ်ႉထူဝ်ႇ။ ၵွပ်ႈၼၼ်လႄႈ ၶုၼ်ဝႅဝ်တႃးပိူၼ်ႈဝႃႈ ပေႃးႁဝ်းၵိၼ်ၼိူဝ်ႉသတ်းၼႆႉၼႃႇ မၼ်းတေမီးၽွၼ်းလီၶႃႈၼႃႇ ၼိုင်ႈၸုတ်ႇတဵၼ်ႇမၼ်းၶႃႈ ဢၼ်ၼမ်ႉၶႅမ်ႉၼၼ်ႉၶႃႈၼႃႇ မၼ်းမီးၵရူတ်ႇဢမီႇၼူဝ်ႇဝႃႈ ၵရူတ်ႇဢမီႇၼူဝ်ႇ ၸွမ်းၼင်ႇၵိၼ်ၶဝ်ႈၵႂႃႇယဝ်ႉလႄႈ တေထႅင်ႈႁႅင်းတူဝ်ၵူၼ်းႁဝ်းၼၼ်ႉၶႃႈၼေႃႈ။ ၵူႈၸိူဝ်ႉၵူႈလွင်ႈ မီးယူႇၵဝ်ႈမဵဝ်းဝႃႈ။ ၵူၺ်းၼႃႇဝႃႈ မၼ်းတေမီးသင်ၶႃႈ မၼ်းတေမီးၶႆမၼ်းၼၼ်ႉၶႃႈၼေႃႈ မၼ်းတေမီးၶႆမၼ်းဝႃႈၼႃႇ ၼိူဝ်ႉသတ်းၼၼ်ႉၶႃႈၼႃႇ မၼ်းတေမီးၶႆမၼ်း ၶေႃႇလႅတ်ႉတရွေႃးၼႃႇ ယဝ်ႉၵေႃႈ ၵိၼ်ယဝ်ႉ မၼ်းဢမ်ႇယွႆႈငၢႆႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈတေလႆႈတုမ်ႉတိူဝ်ႉသုမ်ႇသဵင်ႇ တႃႇတေပဵၼ်ၵိၼ်ႇသႃႇလမ်းသႆႈယႂ်ႇၼႃႇ ယဝ်ႉၵေႃႈ ႁဵတ်းႁႂ်ႈပဵၼ်ၶႆမၼ်းၼႂ်းလိူတ်ႈၼႃႇၶႃႈ ပီႈၼွင်ႉၶႃႈ။ ၵူၺ်းၼႃႇဝႃႈ ႁဝ်းတေလႆႈၵႄႈၶႆဝႃႈ ႁႂ်ႈၵိၼ်ၼိူဝ်ႉသတ်းလႄႈ တိုၼ်းမဵတ်ႉထူဝ်ႇၼႃႇ မဵတ်ႉထူဝ်ႇ ဢၼ်ပိူၼ်ႈႁွင်ႉဝႃႈ ပရူဝ်ႇတိၼ်းၸၢၵ်ႇၽိုတ်ႉၼႃႇ မဵတ်ႉထူဝ်ႇၵေႃႈ ပဵၼ်ၸိူင်ႉၼင်ႇ ထူဝ်ႇလိူင် ထူဝ်ႇၼဝ်ႈၼၼ်ႉၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ပရူဝ်ႇတိၼ်းထူဝ်ႇလိူင်ၼႆႉၼႃႇ မၼ်းလီၸိူင်ႉႁိုဝ်ၼႆဝႃႈ မၼ်းဢမ်ႇမီးၶေႃႇလႅတ်ႉတရွေႃးသေဢိတ်းဝႃႈ။ ဢၼ်ထူၼ်ႈသွင် မီးဝီႇတႃႇမိၼ်းလႄႈ ရႄႈထၢတ်ႈၼႃႇ ၸွမ်းၼင်ႇပရူဝ်ႇတိၼ်းၼႂ်းတူဝ်သတ်းၼႆႉ မၼ်းဢမ်ႇမီးၼၼ်ႉၶႃႈၼႃႇၼေႃႈ။ မၼ်းမီးၵရူတ်ႇဢမီႇၼူဝ်ႇ ၵဝ်ႈမဵဝ်းၼၼ်ႉၵူၺ်းၼႆၶႃႈဝႃႈ။ ဢၼ်ထူၼ်ႈသၢမ် မၼ်းတေဝႄႈလႆႈလွင်ႈႁႂ်ႈပဵၼ်ယေႃးၵႃႇၵိၼ်ႇသႃႇ ၼႂ်းလမ်းသႆႈၵူၼ်းႁဝ်းၼၼ်ႉၼႆၶႃႈၼႃႇ မၼ်းဝႄႈလႆႈၶႃႈၼႃႇ။ ယဝ်ႉၵေႃႈ ဢမ်ႇတုမ်ႉတိူဝ်ႉ ၵူၺ်းၼႃႇဝႃႈ ဢၼ်ၶေႃႈဢမ်ႇလီမီးယူႇႁႃႉ မီးယူႇၶႃႈၼႃႇ ၼႂ်းပရူဝ်ႇတိၼ်း ၼႂ်းထူဝ်ႇလိူင် ထူဝ်ႇၼဝ်ႈႁဝ်းၼၼ်ႉၶႃႈၼႃႇ မၼ်းမီးယူႇၶႃႈ။ ၵွပ်ႈဝႃႈ မၼ်းဢမ်ႇမီးၵရူတ်ႇဢမီႇၼူဝ်ႇၼမ် မိူၼ်ၼႂ်းတူဝ်သတ်းၼၼ်ႉၶႃႈ ပီႈၼွင်ႉၶႃႈၼႃႇ။ ၵွပ်ႈၼၼ်လႄႈ ႁဝ်းႁၼ်မိူၼ်ၸိူင်ႉ ၶူးပႃးပေႃႈႁဝ်းၼႆႉၵေႃႈ ၸဝ်ႈႁဝ်းၵေႃႈ ဢမ်ႇၵိၼ်ၼိူဝ်ႉသတ်းၼႃႇ ၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်ထူဝ်ႇၼဝ်ႈ ထူဝ်ႇၽူးၼႃႇ ၵိၼ်တဝ်ႈႁူႉၼႆၵေႃႈ ၵွပ်ႈဝႃႈမၼ်းဢမ်ႇမီး။ ၵူၺ်းၼႃႇဝႃႈ ႁဝ်းတေလႆႈၵႄႈၶႆဝႃႈၼႃႇ ၼႂ်း 1 ဝၼ်းၼႆႉ ႁဝ်းတေလႆႈၵိၼ်ၸွမ်းၼင်ႇထူဝ်ႇလၢႆလၢႆမဵဝ်းၶႃႈၼႃႇ။ မိူဝ်ႈၵႆႈႁဝ်းၶႃႈလၢတ်ႈၼၼ်ႉၼႃႇ ထူဝ်ႇၼွႆႉ ထူဝ်ႇၶဵဝ် ထူဝ်ႇၶၢမ်ႇ ထူဝ်ႇလႅင် ပေႃးႁဝ်းၵိၼ်ဝၼ်းၼိုင်ႈလႆႈ ၼႂ်းၼိုင်ႈတႃႈၼၼ်ႉ ႁဝ်းၵိၼ်လႆႈသွင်မဵဝ်းၼႆၵေႃႈ မၼ်းမိူၼ်ၼင်ႇႁဝ်းလႆႈၵိၼ်ၼိူဝ်ႉတူဝ်သတ်းယဝ်ႉၶႃႈဝႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်လွင်ႈဢၼ်ၵႄႈၶႆၵႄႈလိတ်ႈမၼ်းၼႆၶႃႈၼႃႇ။ ၶေႃႈဢမ်ႇပေႃးလီၵေႃႈမီး ၵူၺ်းၼႃႇဝႃႈ ၶေႃႈႁဝ်းတေလႆႈၵႄႈၶႆၼၼ်ႉ ႁႂ်ႈၵိၼ်မိူၼ်ၼင်ႇထူဝ်ႇၼႆႉ ႁႂ်ႈဝၼ်းၼိုင်ႈႁႂ်ႈလႆႈသွင်မဵဝ်းၼႃႇ ႁႂ်ႈလႆႈၵိၼ်လႆႈသွင်မဵဝ်းၶႃႈ။ ပေႃးၵိၼ်လႆႈသွင်မဵဝ်းၼႆႉ မၼ်းၶႅမ်ႉဢဝ်ၶႃႈၼႃႇ။ ဢၼ်ထူၼ်ႈသွင်မႃးဝႃႈ ႁႂ်ႈၵိၼ်ပွင်းၸွမ်းၼိူဝ်ႉၼႃႇ ယႃႇပေႁႂ်ႈမီးၶႆမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇၶႆႇႁႃႉ ၵႆႇႁႃႉ ၼိူဝ်ႉပႃႁႃႉ ၸိူဝ်းၼႆႉၶႃႈဝႃႈၼႃႇ ၵေႃႈႁဵတ်းႁႂ်ႈၵူၼ်းၵေႃႉၼၼ်ႉၼႃႇ ဢမ်ႇမီးၶီႈပုမ် မိူၼ်ၸိူင်ႉႁဝ်းၶႃႈၼႆႉၶႃႈၼေႃႈ ၶႃႈတေႁႂ်ႈတူၺ်းၼႆႉ ဢမ်ႇမီးၶီႈပုမ်ၶႃႈ ၼၼ်ႉတေႃႈၶႃႈၼႃႇ ၶီႈပုမ်ဢမ်ႇမီး မၼ်းတေ 46 ဢဝ်ၼႆၶႃႈ။ ၵွပ်ႈဝႃႈဢမ်ႇၵိၼ်ၸွမ်းၼင်ႇၸႂ်သူပ်းၶႂ်ႈၵိၼ်ၼႃႇ ၵိၼ်ၼႆႉဝႆႉသတိၼႃႇ ယဝ်ႉၵေႃႈ မိူၼ်တင်းပဵၼ်ၵူၼ်းၵိၼ်ၶဝ်ႈၾႆး ၵိၼ်ၾႆးၼႃႇ ၼႆၵေႃႈ ႁႂ်ႈသေႃႉလူင်းမႃး ပီႈၼွင်ႉမၢၼ်ႈပိူၼ်ႈဝႃႈ သေႃႉလူင်းမႃး ပီႈၼွင်ႉတႆးႁဝ်းၵေႃႈဝႃႈ လူတ်းယွၼ်ႇလူင်းမႃးဢိတ်းၼိုင်ႈၼႆၶႃႈၼႃႇ။ ၵိၼ်လွႆးလွႆး ၵိၼ်ၽၵ်းႁႂ်ႈၼမ် ၵိၼ်မၢၵ်ႇမႆႉႁႂ်ႈၸေးၼႃႇ ၵေႃႈဢမ်ႇမီးၶီႈပုမ်မိူၼ်ပိူၼ်ႈၶႃႈၼႃႇ။ ဢၼ်ၼႆႉၵေႃႈ ၵွပ်ႈဝႃႈသင်ၼႆ ၵွပ်ႈဝႃႈႁဝ်းလုမ်းလႃးလႆႈ ႁဝ်းၸင်ႇမႃးမႅင်ႇပၼ်ၵၼ်။ ၵွပ်ႈၶႃႈႁဝ်းမႃးဢုပ်ႇလၢတ်ႈၼႆၵေႃႈ ပီႈၼွင်ႉၶဝ် ႁၼ်လီႁၼ်ၶႅမ်ႉ ႁၼ်ဝႃႈမၼ်းပဵၼ်လွင်ႈဢၼ်ဢမ်ႇလႆႈသိုဝ်ႉလႆႈၶၢႆ ၵွပ်ႈဝႃႈမီးငိုၼ်းၵေႃႈသိုဝ်ႉၶၢႆဢမ်ႇလႆႈၶႃႈၼႃႇ။ လွင်ႈပၢႆးယူႇလီၼၼ်ႉၼႆႉ တေလႆႈႁဵတ်းဢဝ်ႁင်းၽႂ်ႁင်းမၼ်းၼႃႇ။ မိူဝ်ႈၼႆႉၶႃႈႁဝ်း ဢဝ်ၶၢဝ်းယၢမ်းဢိတ်းဢွၼ်ႇၼိုင်ႈသေၼႆႉ ၵွပ်ႈဝႃႈမီးၶွင်ႇ In Love Tai Channel ဝႆႉၼႆၵေႃႈ မႃးတၢင်ႇၼႄ မိူဝ်ႈၽုၵ်ႈတေမႃးလၢတ်ႈထိုင် ဢသၢၵ်ႈ 40 ပီ ပေႃး 40 ပီယဝ်ႉ တေလႆႈႁဵတ်းႁိုဝ် ပရူဝ်ႇတိၼ်း တေလႆႈႁႃၵိၼ်ၸိူင်ႉႁိုဝ် ဢၼ်ၼႆႉၶႃႈႁဝ်းၵေႃႈၵိၼ်ယူႇၶႃႈၼႆႉ ပရူဝ်ႇတိၼ်း ဢၢႆႇသူဝ်ႇၽွတ်ႉ မီးထူဝ်ႇလၼ်ႇတဝ်ႇၼႃႇ ယဝ်ႉၵေႃႈထူဝ်ႇလိူင် ဢၼ်ၼႆႉၶႃႈၼႃႇ။ ၼိုင်ႈဢႅပ်ႇၼႆႉၵေႃႈ ၵိၼ်လႆႈ 1 လိူၼ်ၼႆၶႃႈၼႃႇ။ ၸဝ်ႉမႃးၼႆႉၵေႃႈ ႁဝ်းၵိၼ်ၶႃႈ ႁဝ်းၵိၼ်မႃးၼႆႉ မိူၼ်တၢင်းၶႃႈႁဝ်းပဵၼ်ၵူၼ်း ပဵၼ်ႁူင်းၶဝ်ႈၶႃႈၼေႃႈ။ ပေႃးၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်သင်ၵိၼ်သင်လႄႈ မၼ်းၽိတ်း မၼ်းမူတ်းၸိုၼ်ႈၼႆၵေႃႈ ၵၼ်ႇတေႃးၶႃႈ မၼ်းမေႃလူႉတွင်ႉၶီႈႁႄႇၼၼ်ႉၶႃႈၼေႃႈ။ ပေႃးမႃးၵိၼ်ဢၼ်ၼႆႉလႄႈ မိူဝ်ႈလဵဝ်ၶႃႈႁဝ်းပျေႃႇၸႂ် တွင်ႉၵေႃႈဢမ်ႇပေႃးမႆႈၼႃႇ ၵေႃႈဝႃႈပဵၼ်ႁူင်းၶဝ်ႈမႃး တႄႇမိူဝ်ႈသၢၵ်ႈဢွၼ်ႇ။ မိူဝ်ႈၼႆႉၵေႃႈ ယွၼ်းတၢင်ႇၵျေးၸူး ယွၼ်းမႂ်ႇသုင်ၼႃႇ ၶွပ်ႈၸႂ်ထိုင်တီႈ မိူဝ်ႈၼႆႉၵေႃႈ ဢမ်ႇလႃးပီႈၼွင်ႉၶဝ်ၼႃႇ ႁႂ်ႈယူႇလီၼွၼ်းဝၢၼ်ၼႃႇ ဢၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉ ၶႃႈႁဝ်းဢဝ်မႃးတၢင်ႇၼႄ ဢုပ်ႇလၢတ်ႈ သႃႇသၼႃႇၵေႃႈ ဢုပ်ႇလီ ဢုပ်ႇၼမ်ၵေႃႈ ဢမ်ႇပေႃးၶႅမ်ႉၼႃႇ ႁႂ်ႈမၼ်းပေႃးၶဝ်ႈမႃး ဢိၼ်ႇလၢပ်ႉတႆးၶျႅၼ်ႇၼႄႇ ႁႂ်ႈပေႃးလႆႈၵိၼ်ၽၵ်းလၢႆမဵဝ်း ႁႂ်ႈပေႃးလႆႈတၢင်းႁူႉလၢႆဢၼ်ၼႆၶႃႈၼေႃႈ။ မိူဝ်ႈၼႆႉၶႃႈႁဝ်း ဢမ်ႇၸႂ်ႈၵူၼ်းၵတ်ႉၶႅၼ်ႇ ၵူၺ်းၼႃႇ ပဵၼ်ၵူၼ်းဢၼ်ႁၵ်ႉတႆး ႁၵ်ႉၽႃႇသႃႇတႆး ဢဝ်မႃးတၢင်ႇၼႄ ဢဝ်မႃးလၢတ်ႈၼႄ ဢမ်ႇၸႂ်ႈပဵၼ်ၵူၼ်းမီးတၢင်းႁူႉၼမ် ၵူၺ်းၼႃႇ ပဵၼ်ၵူၼ်းဢၼ်ၸိူၵ်ႈ ႁဵတ်းဢေႃႈလႄႈ မၼ်းလႆႈတူဝ်ထူပ်းယဝ်ႉလႄႈ ၶိုၼ်းဢဝ်မႃးတၢင်ႇၼႄပီႈၼွင်ႉၶဝ် ၼႂ်းၵၢင်ၸႂ်ဢၼ်ၶႃႈႁဝ်းမီးဝႆႉ ဢဝ်မႃးတၢင်ႇၼႄ။ မိူဝ်ႈၼႆႉ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ဢဝ် မႂ်ႇသုင်ၶႃႈ တၵ်ႉလႄႈ ဢဝ် မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၼႄဝႆႉၶႃႈ ယူႇလီၵၼ်ၶႃႈၼေႃႈ။ ၸူမ်းတႄႉတႄႉၶႃႈ လၢတ်ႈတူၺ်းၼေႃႈ ၸူမ်းတႄႉတႄႉၶႃႈ။ ၸူမ်းတႄႉတႄႉၶႃႈ။ ႁႂ်ႈယူႇလီမီးငိုၼ်းၶႃႈ။ ႁႂ်ႈယူႇလီမီးငိုၼ်းၶႃႈ။ ဢမ်ႇႁၼ်ၼႃႈၼႃႇ ၸုပ်ႉၸုပ်ႉ ပၢႆႉပၢႆး မိူဝ်းယဝ်ႉၶႃႈ။